မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်မီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈၺႃးၼႂ်းဝၼ်းထီႉ 11 လိူၼ်ထူၼ်ႈ 3 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းၵူဝ်းၵၢင်ႉၼႆႉၶႃႈၼေႃႈ ပႃးတင်းၶိူင်ႈၵွင်ႈၵၢင်ႇ တဵမ်ၵႃးသေလႄႈ လုၵ်ႉလႃႈသဵဝ်ႈ မုင်ႈၼႃႈၸူးတၢင်းဝဵင်းသႅၼ်ဝီၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 10 လိူၼ်ထူၼ်ႈ 3 2025 ၼႆႉၶႃႈ တၢင်းၽၢႆႇသိုၵ်းၵူဝ်းၵၢင်ႉ MNDAA ပႃးတင်းၶိူင်ႈၵွင်ႈၵၢင်ႇ ၸေးမိုဝ်းသေလႄႈ ၶီႇၵႃးလုၵ်ႉဢဝ်တီႈဝဵင်းလႃႈသဵဝ်ႈ မုင်ႈၼႃႈၸူးတၢင်းဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ လူတ်ႉၵႃးမွၵ်ႈၸဵတ်းလမ်းၼႆႉ ဝႃႈၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉ ၵူၼ်းမိူင်းၼႂ်းပိုၼ်ႉတီႈဝဵင်းသႅၼ်ဝီ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ လုၵ်ႉတၢင်းဝဵင်းလႃႈသဵဝ်ႈမႃးၶႃႈဢေႃႈ ပဵၼ်သိုၵ်းၵူဝ်းၵၢင်ႉ သမ်ႉပေႃးတဵမ်ၵႃးၵူႈလမ်းၶႃႈ မီးမွၵ်ႈၸဵတ်းလမ်းၼႆႉၶႃႈဢေႃႈ တေၵႂႃႇတၢင်းလႂ်တႄႉၵေႃႈ ဢမ်ႇႁူႉၶႃႈ ဝႃႈၼႆ။ ၽၢႆႇၼိုင်ႈတၢင်းၼိုင်ႈၵေႃႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ မႆႈၸႂ်ဝႃႈ ၵူဝ်သိုၵ်းၵူဝ်းၵၢင်ႉ ထွႆၼႃႈတီႈပၼ်ၶိုၼ်းသိုၵ်းမၢၼ်ႈၼႆသေလႄႈ သင်ၽၢႆႇသိုၵ်းမၢၼ်ႈၶဝ် ၶဝ်ႈမႃးၶိုၼ်း ၵူဝ်တင်းသွင်ၽၢႆႇ လႆႈတုမ်ႉတိူဝ်ႉၵၼ် ၵူဝ်သဵင်ၵွင်ႈတႅၵ်ႇထႅင်ႈ ဝႃႈၼႆၶႃႈ။ ၵူၼ်းမိူင်းၵေႃႉတေႃႉၼမ်ႉမၼ်းၸိူဝ်ႉၾႆး ထၢတ်ႈသီႇ တီႇၸေႇ မိူဝ်းၶၢႆတၢင်းဝဵင်းလႃႈသဵဝ်ႈ ၵူတ်ႉၶၢႆၵေႃႉၼိုင်ႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ မိူဝ်ႈဝူင်ႈပူၼ်ႉမႃးၼႆႉ တၢင်းၽၢႆႇသိုၵ်းၵူဝ်းၵၢင်ႉၶဝ် ၶိုၼ်ႈၵႂႃႇတၢင်းဝဵင်းသႅၼ်ဝီၼႆႉၶႃႈဢေႃႈ ပႃးတင်းၵူၼ်းတင်းၵွင်ႈႁေလႄႈ လၢၵ်ႇလၢႆးဝႆႉၶႃႈ။ ၶဝ်လုၵ်ႉတၢင်းဝဵင်းသႅၼ်ဝီသေလႄႈ ၵႂႃႇတၢင်းၵူတ်ႉၶၢႆၼႆႉၶႃႈ။ ၶဝ်တေၵႂႃႇလႂ်ၵေႃႈ ဢမ်ႇလႆႈႁူႉၸွမ်းၼႆၶႃႈဢေႃႈ။ ပူၼ်ႉမႃးမိူဝ်ႈၼႂ်းလိူၼ်ၵျၼ်ႇၼဝႃႇရီႇ ၼႂ်းပီ 2025 ၼႆႉ သိုၵ်းၵူဝ်းၵၢင်ႉတင်းသိုၵ်းမၢၼ်ႈ လႆႈႁူပ်ႉထူပ်းဢုပ်ႇဢူဝ်းၵၼ် လွင်ႈငမ်းယဵၼ် တီႈဝဵင်းၶုၼ်ႇမိင်း မိူင်းၶႄႇၼၼ်ႉသေလႄႈ လႆႈၶေႃႈတူၵ်းလူင်းၵၼ်မႃးၼႆၶႃႈ။ ဝၢႆးလင်ၼၼ်ႉ ဢမ်ႇႁိုင်သင် မီးၶၢဝ်ႇလိုဝ်းဢွၵ်ႇမႃးဝႃႈ ၽၢႆႇလူင်ပွင်ၸိုင်ႈမိူင်းၶႄႇ မိပ်ႇငႅၼ်း ဢီးသူၼ်းႁႂ်ႈသိုၵ်းၵူဝ်းၵၢင်ႉ ထွႆဢွၵ်ႇပၼ်ၶိုၼ်း ၼႂ်းဝဵင်းလႃႈသဵဝ်ႈ ပဵၼ်ၸုပ်ႈလႂ်ၸုပ်ႈၼၼ်ႉ တေႃႇပေႃးထိုင်လိူၼ်ၵႅၼ်ႇသဵင်ႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း လွင်ႈတူင်ႉၼိုင်သိုၵ်းၵူဝ်းၵၢင်ႉၼႆၶႃႈၼေႃႈ ဢၼ်ပႃးတင်းၶိူင်ႈၵွင်ႈၵၢင်ႇ တဵမ်ၵႃးသေလႄႈ လုၵ်ႉလႃႈသဵဝ်ႈ မုင်ႈၸူးတၢင်းဝဵင်းသႅၼ်ဝီ မိူၼ်ႁၢင်ႈၶဝ်တေႃႉၵူၼ်းၶဝ် မိူၼ်ႁၢင်ႈၶဝ်ထွႆပၼ်သိုၵ်းမၢၼ်ႈဝႆႉၵေႃႈ လူဝ်ႇလူဝ်ႇ ဝႃႈၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်း PDF လႅၼ်လိၼ်တႆးယၢင်းလႅင်ဝႃႈ ပေႃးၵူၼ်းမိူင်းဢမ်ႇၵမ်ႉထႅမ် တေပိုတ်းၵွင်ႈ ဝႃႈၼႆၶႃႈဢေႃႈ။ လွင်ႈဢၼ်ၸဝ်ႈတူၼ်ၶူး ၼင်ႈၵျွင်းဝဵင်းၽၢႆၶုၼ်လႄႈ တၵႃႇ ထုၵ်ႇယိုဝ်းတၢႆထိုင်တီႈ တီႈဝတ်ႉၵျွင်းဢုမ်ႇတိုင်ႇၼၼ်ႉ ၸုမ်းသိုၵ်း PDF သၢႆသိုၵ်းၽိုင်ႈ ပိုၼ်ၽၢဝ်ႇဢွၵ်ႇ မိူဝ်ႈၼႂ်းဝၼ်းထီႉ 9 လိူၼ်ထူၼ်ႈ 3 2025 ဝႃႈ ပဵၼ်ၼမ်ႉမိုဝ်းၶဝ်ၵေႃႈ ယိုဝ်းမုၼ်ၸဝ်ႈတၢႆ ဝႃႈၼႆၶႃႈ။ တီႈၼႂ်းလိၵ်ႈပိုၼ်ၽၢဝ်ႇ ၸုမ်းသိုၵ်း PDF ၼၼ်ႉ ပႃးဝႆႉဝႃႈ မွင်ႇပႃႇလၢတ်ႈ ဢႃႇယု 29 ပီ ၵူၼ်းသိုၵ်းၼႂ်းၸုမ်းသိုၵ်းသၢႆသိုၵ်းၽိုင်ႈ PDF ၵႂႃႇႁၼ်ၸဝ်ႈတူၼ်ၶူး ထမ်ႇမသႃႇရ ၸဝ်ႈၵွၼ်းဝတ်ႉထမ်းသၢႆလႅင်းၶမ်း ဝဵင်းၽၢႆၶုၼ် လႄႈတင်းတၵႃႇမၼ်း တီႈဝတ်ႉဢုမ်ႇတိုင်ႇ။ မွင်ႇပႃႇလၢတ်ႈ လၢတ်ႈဝႃႈ ၸဝ်ႈပဵၼ်ၽူႈသူင်ႇၶၢဝ်ႇပၼ်သိုၵ်းမၢၼ်ႈ ၸဝ်ႈႁူၺ်းသူၼ်းၵူၼ်းမိူင်းဝဵင်းၽၢႆၶုၼ် ၸိူဝ်းဢၼ်ပၢႆႈၽေးသိုၵ်း ၵႂႃႇယူႇဝႆႉတၢင်ႇတီႈတၢင်ႇဝဵင်းၸိူဝ်းၼၼ်ႉ ႁႂ်ႈမႃးယူႇသဝ်းၶိုၼ်းႁိူၼ်းယေး တီႈယူႇၸဝ်ႈၵဝ်ႇၼႆလႄႈ မီးလွင်ႈထဵင်မေႃးၵၼ်။ မွင်ႇပႃႇလၢတ်ႈ ဢမ်ႇသီၸႂ်လႆႈလႄႈ ယိုဝ်းသႂ်ႇၸဝ်ႈတူၼ်ၶူးလႄႈ တၵႃႇမၼ်းၸၢႆး လႆႈတၢႆထိုင်တီႈၵႂႃႇ ဝႃႈၼႆၶႃႈ။ ၽူႈမီးပုၼ်ႈၽွၼ်းၼႂ်းၸုမ်းသၢႆသိုၵ်းၽိုင်ႈ PDF ၵေႃႉၼိုင်ႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ယွၼ်ႉသဵင်ၵူၼ်းမိူင်းၵေႃႈပႃး ပေႃးဝႃႈၵူၼ်းမိူင်းဢမ်ႇၵမ်ႉထႅမ် ႁဝ်းၶႃႈၵေႃႈ ပိုတ်းၵွင်ႈၵၢင်ႇႁဝ်းၶႃႈၵေႃႈလႆႈ တေႃႈလဵဝ်တႄႉၵေႃႈ ဢမ်ႇမီးလွင်ႈၵႄႈလိတ်ႈသင် ဝႃႈၼႆၶႃႈဢေႃႈ။ တီႈၼႂ်းလိၵ်ႈပိုၼ်ၽၢဝ်ႇ သၢႆသိုၵ်းၽိုင်ႈၼၼ်ႉ ပႃးဝႆႉဝႃႈ သိုၵ်းၵေႃႉဢၼ်လႆႈပူၼ်ႉပႅၼ်ယိုဝ်းမႅၼ်ႈၼၼ်ႉ ယွမ်းႁပ်ႉယဝ်ႉလႄႈ တီႉယွမ်းမၼ်းယဝ်ႉ။ ဢၼ်လႆႈယိုဝ်းၼၼ်ႉတႄႉၵေႃႈ ယွၼ်ႉပိူဝ်ႈၸဝ်ႈသြႃႇလၢတ်ႈဝႃႈ ပေႃးဝႃႈမၼ်းၸဝ်ႈဢမ်ႇမီးၵေႃႈ ၵူၼ်းမၼ်းၸဝ်ႈၸိူဝ်းၵိုတ်းၼၼ်ႉ တေသိုပ်ႇႁဵတ်းၵၢၼ်ၵႂႃႇထႅင်ႈၼႆလႄႈ ၸင်ႇလႆႈယိုဝ်းပႃးၸၢႆးပီး ဝႃႈၼႆၶႃႈဢေႃႈ။ လွင်ႈၼႆႉႁဵတ်းႁႂ်ႈၵူၼ်းၼုမ်ႇတၵႃႇၸဝ်ႈတူၼ်ၶူး ၸိူဝ်းယူႇၼွၵ်ႈမိူင်းၼႂ်းမိူင်း ဢမ်ႇပဵင်းပေႃးၸႂ် ဢမ်ႇထုၵ်ႇလီဢဝ်လွင်ႈႁူၵ်ႉႁၢႆႉ ထိုင်တီႈၶႃႈႁႅမ် သင်ၶၸဝ်ႈတၢႆၼႆသေလႄႈ ဢွၼ်ၵၼ်တုၵ်းယွၼ်းႁႂ်ႈလႆႈလွင်ႈၽဵင်ႇပဵင်းပဵၼ်ထမ်းၵႂႃႇၼႆၶႃႈ။ ၸုမ်းၵူၼ်းၼုမ်ႇဝဵင်းၽၢႆၶုၼ် လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ဢၼ်ၶဝ်ဢွၵ်ႇလိၵ်ႈပိုၼ်ၽၢဝ်ႇလၢတ်ႈဝႃႈ ၸဝ်ႈသြႃႇပဵၼ်ၵူၼ်းသူင်ႇၶၢဝ်ႇပၼ်သိုၵ်းမၢၼ်ႈလႄႈ ၶႃႈႁႅမ်ၼၼ်ႉ ပဵၼ်ယွၼ်ႉၶဝ်ဢမ်ႇၸၢင်ႈလၢတ်ႈၼႄ ၵူၼ်းမိူင်းၼႂ်းပိုၼ်ႉတီႈဝႃႈႁိုဝ်လႄႈ ၸင်ႇၼႄၶေႃႈဢၢင်ႈမႃးၸိူင်ႉၼၼ်ၵူၺ်း။ သၢၵ်ႈသေႇလၵ်းထၢၼ် ဢၼ်ၶဝ်လၢတ်ႈမႃးၸိူဝ်းၼၼ်ႉ မၼ်းဢမ်ႇၵုမ်ႇထူၼ်ႈ မၼ်းဢမ်ႇထိုင်တီႈတေလႆႈယိုဝ်းၵၼ်တၢႆၶႃႈ ဝႃႈၼႆ။ လွင်ႈဢၼ်ၸုမ်းယိပ်းၵွင်ႈၵၢင်ႇ ဢၼ်လၢတ်ႈဝႃႈ ႁဵတ်းၵၢၼ်ၽဵဝ်ႈမူၺ်ႉတႃႇၸဝ်ႈဢႃႇၼႃႇသိုၵ်းမၢၼ်ႈ ႁဵတ်းတႃႇတီႇမူဝ်ႇၶရေႇသီႇ သမ်ႉယိုဝ်းသင်ၶၸဝ်ႈလႄႈၵူၼ်းမိူင်းတၢႆၸိူင်ႉၼႆၼႆႉ လွင်ႈလၢတ်ႈလႄႈလၢႆးႁဵတ်းသၢင်ႈ ဢမ်ႇမႅၼ်ႈႁွႆးၵၼ် ပဵၼ်လၢႆးႁဵတ်းသၢင်ႈလွင်ႈၵေႃႇၵၢၼ်ႁၢႆႉ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း တေႃႇၵူၼ်းမိူင်းၵူၺ်း။ လွင်ႈၼႆႉၸၢင်ႈပဵၼ်ႁႅင်းဢီး ႁႂ်ႈပဵၼ်မႃးပၼ်ႁႃ ၽႃႇသႃႇလႄႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းထႅင်ႈၵူၺ်း။ ၵွပ်ႈပိူဝ်ႈၼႆလႄႈ ၶႂ်ႈႁႂ်ႈၽူႈမီးပုၼ်ႈၽွၼ်း ၵူတ်ႇထတ်း ၵေႃႉပူၼ်ႉပႅၼ်သေ ပၼ်တူတ်ႈတၢမ်ႇ ႁႂ်ႈၵိုင်ႇငၢမ်ႇ လူၺ်ႈလၢႆးပူင်ႇသႂ် လူင်ႉလႅင်း ႁႂ်ႈၵူၼ်းမိူင်း လႆႈႁၼ်ၸွမ်း ႁႂ်ႈလႆႈလွင်ႈၽဵင်ႇပဵင်းပဵၼ်ထမ်းသေၵမ်း ဝႃႈၼႆၶႃႈ။ ၼၢင်းၶေႇလီႇလႄႇ ၵေႃႉႁပ်ႉဢဝ်ပုၼ်ႈၽွၼ်း ပဵၼ်ၽူႈၶၢၼ်ပၢၵ်ႇ ၼႂ်းလိၵ်ႈယိုၼ်ႈထိုင်ၼၼ်ႉ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ၶဝ်ပဵၼ်ၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈသေလႄႈ ပူၼ်ႉပႅၼ်ၶေႃႈတိုဝ်းၵမ်သိုၵ်း ယိုဝ်းၵူၼ်းမိူင်းတၢႆ လွင်ႈလိၵ်ႈပိုၼ်ၽၢဝ်ႇၶဝ်ၼၼ်ႉ မီးၶေႃႈထၢမ်တင်းၼမ်။ ၶဝ်ဝႃႈ ၶဝ်ဢမ်ႇယိူၼ်ႉလႆႈလႄႈ ယိုဝ်းၼႆ ယွၼ်ႉသင်လႄႈ ယိုဝ်းပဵၼ်ပႅတ်ႇၵမ်း ထိုင်တီႈသဵင်ႈသၢႆၸႂ် ထိုင်တီႈၶေႃႈထၢမ်ဢၼ်လမ်ႇလွင်ႈ ယွၼ်ႉသင်လႄႈ ဢမ်ႇႁွင်ႉမႃးတွင်ႈထၢမ် လူၺ်ႈလၢႆးၵတ်းၵတ်းယဵၼ်ယဵၼ် ပၼ်တိုဝ်ႉတၢင်းၵူၼ်းသိုၵ်းၶဝ် ၶႂ်ႈၵူတ်ႇထတ်းတီႈလႂ်ၵေႃႈထတ်း ၶႂ်ႈႁဵတ်းၸိူင်ႉႁိုဝ်ၵေႃႈ ပၼ်ႁဵတ်းတေႃႇၵူၼ်းမိူင်း။ ပေႃးဝႃႈပဵၼ်ၵူၼ်းမိူင်းၵမ်ႉထႅမ်သိုၵ်းမၢၼ်ႈၼႆ တေဢမ်ႇထၢမ်သင်သေလႄႈ တေယိုဝ်းတၢႆၸိူင်ႉၼၼ်တိၵ်းတိၵ်းၶႃႈ။ လၢႆးၼႆႉပဵၼ်လၢႆးႁဵတ်းၸုမ်းဢၼ်ဝႃႈ ႁဵတ်းတႃႇတီႇမူဝ်ႇၶရေႇသီႇယူႇၶႃႈႁႃႉ ဝႃႈၼႆၶႃႈ။ ၸဝ်ႈတူၼ်ၶူး ဢၼ်ၺႃးယိုဝ်းလူႉလွၼ်ႇၵႂႃႇၼႆႉၼႆၶႃႈ ၸိုဝ်ႈမၼ်းၸဝ်ႈႁွင်ႉဝႃႈ ဢူးထမ်ႇမသႃႇရ ဢမ်ႇၼၼ် ၵူၼ်းမိူင်းၼႂ်းပိုၼ်ႉတီႈၶဝ်တႄႉၵေႃႈ ႁွင်ႉဝႃႈ ၸဝ်ႈယွမ်ၼႆၶႃႈ။ တၵႃႇဢွၼ်ၵၼ်ႁွင်ႉဝႃႈ ဢူးပဵင်ႇၼႆၶႃႈ။ ဢႃႇယု 48 ပီ ဝႃႇၸဝ်ႈတႄႉၵေႃႈ လႆႈ 28 ဝႃႇ ပဵၼ်ၸဝ်ႈၼင်ႈဝတ်ႉထမ်းသၢႆလႅင်းၶမ်း ဝတ်ႉတႆး ပွၵ်ႉၼႃးၵၢတ်ႇ ၸႄႈဝဵင်းၽၢႆၶုၼ် ၸိုင်ႈတႆးပွတ်းၸၢၼ်း ဝႃႈၼႆၶႃႈဢေႃႈ။ ၸဝ်ႈတူၼ်ၶူးၼႆႉၼႆၶႃႈၼေႃႈ ပဵၼ်ၵေႃႉမေႃတူၺ်းထိုင် လူလွမ် ပူၵ်းပွင် ၸွႆႈထႅမ်ပၼ် ၸုမ်းၵူၼ်းၼုမ်ႇၼႂ်းပိုၼ်ႉတီႈလႄႈ ၵူၼ်းဝၢၼ်ႈၵူၼ်းမိူင်း ၸဝ်ႈၽူႈဢၼ်ၵူၼ်းမိူင်း ထုင်ႉမိူင်းပၢႆး ၽၢႆၶုၼ် ပၢင်လွင်း လႆႈပိုင်ႈဢိင်ၸႂ်ယႂ်ႇလႄႈ ပဵၼ်ဢၼ်လူႉယႂ်ႇသုမ်းလူင်။ ၸုမ်းၵူၼ်းၼုမ်ႇတႆး ၵူႈမူႇၵူႈၸုမ်း ၸင်ႇဢွၵ်ႇလိၵ်ႈယိုၼ်ႈထိုင် ႁႂ်ႈၽူႈၵဵဝ်ႇၶွင်ႈ ဝႆႉၼမ်ႉၼၵ်းသေလႄႈ လူင်းပိုၼ်ႉတီႈၵူတ်ႇထတ်း ၶိုင်ပွင်ပၼ် ႁႂ်ႈၵေႃႉတၢႆလႄႈ ၵေႃႉၵိုတ်း လႆႈလွင်ႈၽဵင်ႇပဵင်းပဵၼ်ထမ်းသေၵမ်း ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ လွင်ႈဢၼ်တၢင်းၽၢႆႇၸုမ်းသိုၵ်း PDF ၶဝ် ဢွၵ်ႇမႃးယွမ်းႁပ်ႉဝႃႈ လႆႈယိုဝ်းတၢႆမုၼ်ၸဝ်ႈတႄႉယူႇၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈပွႆးလိူၼ်သီႇ တီႈဝဵင်းသႅၼ်ဝီ တၢင်းၽၢႆႇသိုၵ်းၵူဝ်းၵၢင်ႉ ၸတ်းပႃးပၢင်တေႃႇပၢင်လွင်းၼႆၶႃႈ။ မိူဝ်ႈၼႂ်းဝၼ်းထီႉ 10 လိူၼ်ထူၼ်ႈ 3 2025 လိူၼ် 4 မၢၵ်ႇ 12 ၶမ်ႈ ၵူၼ်းမိူင်းၼႂ်းပိုၼ်ႉတီႈလႄႈ သြႃႇတၵႃႇ ႁူမ်ႈၵၼ်ၵႂႃႇ ပၢင်းဢဝ်ၽြႃး တီႈဢိင်ႇတႃႉ ၸဝ်ႈမိူင်းၶၢဝ်ႇၼႆၶႃႈၼေႃႈ တီႈဝၢၼ်ႈႁူဝ်တူင်ႈ ၶဝ်ႈၼႂ်းဝဵင်းသႅၼ်ဝီသေလႄႈ တႄႇၸတ်းပၢင်ပွႆးလိူၼ်သီႇၵႂႃႇ ဝႃႈၼႆၶႃႈ။ ၼႂ်းပွႆးလိူၼ်သီႇၼႆႉၼႆၶႃႈၼေႃႈ တၢင်းၽၢႆႇသိုၵ်းၵူဝ်းၵၢင်ႉ ပၼ်ၶႂၢင်ႉပိုတ်ႇပၢင်တေႃႇပၢင်လွင်းသေလႄႈ မီးၸဝ်ႈၼႃႈတီႈၽၢႆႇသိုၵ်းၶဝ် ဢဝ်ႁူမ်ႇလူမ်ႈဝႆႉသေဢမ်ႇၵႃး မီးပႃးႁၢၼ်ႉၶၢႆၶူဝ်းၵုၼ်ႇလႄႈ ႁၢၼ်ႉတၢင်းၵိၼ်တင်းၼမ် ဝႃႈၼႆၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈဝဵင်းသႅၼ်ဝီ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ၸွမ်းၵိဝ်ႇဢွၼ်ႇၵိဝ်ႇဢိတ်းၸိူဝ်းၼႆႉ သိုၵ်းၵူဝ်းၵၢင်ႉၶဝ် ဢိုတ်းဝႆႉမူတ်းယဝ်ႉၶႃႈ။ ၶဝ်ဢဝ်ႁူမ်ႇလူမ်ႈဝႆႉ သမ်ႉပေႃးတဵမ်လူင်ၵႂႃႇၶႃႈဢေႃႈ။ ဢမ်ႇဝႃႈတေပဵၼ်ၸွမ်းပွႆးတၢင်းၶဝ်ႈပွႆး တၢင်းဢွၵ်ႇပွႆးၸိူဝ်းၼႆႉ ၶဝ်ဝႆႉပၼ်သွင်သဵၼ်ႈၵူၺ်း။ ၵူႈပွၵ်ႈတႄႉၵေႃႈ ပွႆးလိူၼ်သီႇႁဝ်းၶႃႈၼႆႉ ဢမ်ႇမီးပၢင်တေႃႇပၢင်လွင်းသင် ဢမ်ႇမီးသိုၵ်းသင်မႃးပႂ်ႉၶႃႈ။ တၢင်းၼႆႉ ၶႂ်ႈၶဝ်ႈသဵၼ်ႈလႂ် ဢွၵ်ႇသဵၼ်ႈလႂ်ၵေႃႈလႆႈ ဝႃႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵၢၼ်တီႈႁဝ်းၶႃႈမီးပၵ်းပိူင်ၼႆႉၵေႃႈ မၼ်းၵေႃႈလီယူႇမဵဝ်းၼိုင်ႈၼႆၶႃႈ။ လႆႈႁူႉဝႃႈ ၼႂ်းပၢင်ပွႆးလိူၼ်သီႇ ဝဵင်းသႅၼ်ဝီၼႆႉၼႆၶႃႈ မီးပၢင်ၽၢႆႉၵိဝ်း 14 ၽိူၼ်လႄႈ လႄးၵွင်ႈၵိၼ်ႇ သၢမ်ၽိူၼ် ႁူၵ်းတူဝ် 17 ၽိူၼ်လႄႈ မီးပႃးပၢင်ၽၢႆႉသျၢၼ်းၵူဝ်းမီး ဢိၵ်ႇပႃးတင်း 36 တူဝ် 36 မိူင်းလူင် ၸဵမ်ၸိူဝ်းၼႆႉ ၵူၺ်းဢမ်ႇၵႃးၼႆၶႃႈ မီးပႃးဢွင်ႈတီႈ သိုင်းမၢၵ်ႇပေႃႇလုင်းလႄႈ သိုင်းတဝ်ႈပီႇယႃႇ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ လိူဝ်သေၼၼ်ႉ တၢင်းၽၢႆႇသိုၵ်းၵူဝ်းၵၢင်ႉ ပၼ်ၶႂၢင်ႉၸတ်းပၢင်တေႃႇပၢင်လွင်း ၼႂ်းပွႆးလိူၼ်သီႇသေလႄႈ သႂ်ႇသိူဝ်ႈၶူဝ်းသိုၵ်း ပႃးၵွင်ႈမႃးပႂ်ႉ ဢဝ်ႁူမ်ႇလူမ်ႈပၢင်ပွႆး။ လွင်ႈၼႆႉ ႁဵတ်းႁႂ်ႈၵူၼ်းမိူင်းမႆႈၸႂ် ၵူဝ်သိုၵ်းမၢၼ်ႈ ဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇထႅင်ႈၼႆၶႃႈဢေႃႈ။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 20 လိူၼ်ထူၼ်ႈ 2 2025 ၼၼ်ႉၵေႃႈ သိုၵ်းမၢၼ်ႈယၢမ်ႈဢဝ်ၶိူင်ႈမိၼ်တိုၵ်း မႃးပွႆႇမၢၵ်ႇလူင် 1500 ပွင်ႇသႂ်ႇ တီႈဝၢၼ်ႈဝႄးပွင်း ဝဵင်းမိူင်းမိတ်ႈ ဢွင်ႈတီႈသိုၵ်းတဢၢင်းၵုမ်းၵမ်ၼၼ်ႉလႄႈ ၵူၼ်းမိူင်းလႆႈတၢႆၵႂႃႇသၢမ်ၵေႃႉ မၢတ်ႇၸဵပ်းၵႂႃႇၸဵတ်းၵေႃႉၼႆၶႃႈ။ ၽွင်းၼၼ်ႉ ၼႂ်းဝဵင်းမိူင်းမိတ်ႈ မီးပွႆးၽြႃးသေလႄႈ ယွၼ်ႉသဵင်သေႃႇလၢတ်ႈ ၼႂ်းၶိူင်ႈသဵင်လင်ႁႅင်းၼႃႇလႄႈ ၵူၼ်းမိူင်းဢမ်ႇလႆႈငိၼ်းသဵင်ၶိူင်ႈမိၼ်သိုၵ်းမၢၼ်ႈၶဝ်မႃးၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ လွင်ႈဢၼ်တၢင်းၽၢႆႇသိုၵ်းၵူဝ်းၵၢင်ႉ ဢမ်ႇၼၼ်ၵေႃႈ ၵူၼ်းမိူင်းၼႂ်းပိုၼ်ႉတီႈၶဝ် လႆႈၸတ်းႁဵတ်းပၢင်ပွႆးလိူၼ်သီႇ တီႈဝဵင်းသႅၼ်ဝီၼႆၶႃႈ။ တီႈၼႂ်းပၢင်ပွႆးၼႆႉၵေႃႈ တေလႆႈဝႃႈ မီးတင်းပၢင်တေႃႇပၢင်လွင်းသေၼႆၶႃႈၼေႃႈ ဢမ်ႇၸႂ်ႈၽိင်ႈငႄႈၽိင်ႈထုင်း ဢၼ်ယၢမ်ႈႁဵတ်းမႃး မိူၼ်မိူဝ်ႈၵူႈပွၵ်ႈၼႆၶႃႈဢေႃႈ။ ပေႃးဝႃႈပဵၼ်ပွႆးမႃးၵေႃႈ ႁဵတ်းပၢင်တေႃႇပၢင်လွင်းတိၵ်းတိၵ်းယဝ်ႉ သင်ၽွင်းယၢမ်းတေႃႈလဵဝ်ၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈဢေႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။